မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတွၼ်ႈၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇ ငူးႁဝ်ႇလူင်ၶဝ်ႈလူတ်ႉ ၸဝ်ႈၶွင်ယုမ်ႇယမ်ဝႃႈ တေမႃးပၼ်သူးပၼ်လၢပ်ႈၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်မႃးမိူဝ်ႈဝၼ်းထီႉ 20 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ ဢၼ်ပဵၼ်ၸဝ်ႈၶွင်လူတ်ႉလမ်းၼႆႉ ဝၢႆးသေမၼ်းႁၼ်ငူးႁဝ်ႇလူင်ၶဝ်ႈၼႂ်းႁူဝ်လူတ်ႉယဝ်ႉ မၼ်းၵေႃႈထူဝ်းႁွင်ႉၸဝ်ႈၼႃႈတီႈၶဝ် မႃးဢဝ်ငူးႁဝ်ႇလူင်တူဝ်ၼႆႉဢွၵ်ႇမႃး။ ပေႃးဝႃႈၸဝ်ႈၼႃႈတီႈၶဝ်မႃးထိုင်ယဝ်ႉ မၼ်းၵေႃႈၵႂႃႇၸီႉၼႄၸဝ်ႈၼႃႈတီႈၶဝ်သေ ပေႃးဝႃႈၸဝ်ႈၼႃႈတီႈၶဝ်မႃးၽုၺ်ႇတူၺ်းႁူဝ်လူတ်ႉၼႆႉၵေႃႈ လႆႈႁၼ်ငူးႁဝ်ႇလူင် မၼ်းၼွၼ်းၶူၺ်ႇယူႇတီႈၼႂ်းႁူဝ်ၶိူင်ႈမၼ်း မိူၼ်ၸိူင်ႉၼင်ႇဢၼ်ၵူႈၵေႃႉႁၼ်ယူႇၼႆႉၼႆၶႃႈၼေႃႈ။ ဝၢႆးသေၼၼ်ႉ ၸဝ်ႈၼႃႈတီႈၵေႃႉၼႆႉၵေႃႈ ဢဝ်မိုဝ်းၵႂႃႇသၼ်ႇဢဝ်ငူးႁဝ်ႇလူင်ၼၼ်ႉဢွၵ်ႇမႃး။ ၸဝ်ႈၼႃႈတီႈၵေႃႉၼႆႉ ၸႂ်ႉၶၢဝ်းယၢမ်းႁိုင်ယူႇ တႃႇတေၺွပ်းမၼ်းလႆႈ။ မၼ်းလိူၼ်ႈၵႂႃႇလိူၼ်ႈမႃး ၵမ်းလိုၼ်းယႂ်ႇတူၵ်းတႂ်ႈလူတ်ႉသေ သမ်ႉပေႃးလႆႈဢဝ်ၶေႃသၼ်ႇမၼ်းဢွၵ်ႇမႃးသေ ၸင်ႇတေၺွပ်းမၼ်းလႆႈၼႆၶႃႈဢေႃႈ။ ဝၢႆးသေၸဝ်ႈၼႃႈတီႈၵေႃႉၼႆႉ ၺွပ်းမၼ်းလႆႈယဝ်ႉ ၸဝ်ႈၼႃႈတီႈၶဝ်ၵေႃႈ တႅၵ်ႈတူၺ်းတၢင်းယၢဝ်းငူးႁဝ်ႇၼႆႉ ငူးႁဝ်ႇလူင်တူဝ်ၼႆႉ တၢင်းယၢဝ်းမၼ်းမီး 3 မဵတ်ႉၼႆၶႃႈဢေႃႈ။ ပၢႆႉလူတ်ႉဢၼ်ငူးႁဝ်ႇလူင်ၶဝ်ႈယူႇၼႂ်းမၼ်းၼႆႉ သမ်ႉပဵၼ် 1290 ၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈၶွင်လူတ်ႉၼႆႉ တေဢဝ်ပၢႆႉလူတ်ႉၼႆႉ ၵႂႃႇသိုဝ်ႉဝႂ်ၸၢမ်းၵၢမ်ႇတူၺ်း တႃႇပၢတ်ႈၼႆႉၼႆၶႃႈဢေႃႈ။ ပၢႆႉလူတ်ႉဢၼ်ၼႆႉ ပေႃးဝႃႈမၼ်းတေဢွၵ်ႇၼႆၶႃႈ ထၢင်ႇမၼ်းတေဢွၵ်ႇ 910 ဢမ်ႇၼၼ်ၵေႃႈ 920 ၸိူင်ႉၼႆၶႃႈၼေႃႈ။ မိူဝ်ႈပီၵၢႆတႄႉ မၼ်းဢွၵ်ႇ 019 ယဝ်ႉၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇငူးႁဝ်ႇလူင်ၶဝ်ႈလူတ်ႉ ၸဝ်ႈၶွင်သမ်ႉယုမ်ႇယမ်ဝႃႈ တေမႃးပၼ်သူးပၼ်လၢပ်ႈ တႃႇပၢတ်ႈၼႆႉၼႆၶႃႈဢေႃႈ။